မီးၼင်ႇပွၵ်ႈၼိုင်ႈ မီးၸၢႆးၼုမ်ႇၵေႃႉၼိုင်ႈ မီးၸိုဝ်ႈႁွင်ႉဝႃႈ ၸၢႆးပၢၼ်း။ မၼ်းၸၢႆးၼႆႉ မီးယူႇဢႃႇယု 25။ မၼ်းၸၢႆးၵေႃႈ ယႂ်ႇမႃးတီႈတႃႈၶီႈလဵၵ်းသေ ႁဵတ်းၵၢၼ်ယူႇၸွမ်းတႃႈၶီႈလဵၵ်းၼၼ်ႉ။ မီးၼင်ႇဝၼ်းၼိုင်ႈ မီးလိၵ်ႈၽိုၼ်ၼိုင်ႈ သူင်ႇယိုၼ်ႈၸူးမႃးထိုင်မၼ်းၸၢႆး။ မၼ်းၵေႃႈဢမ်ႇတွၼ်ႉလႆႈႁၼ်ၽိုၼ်လိၵ်ႈၸိူင်ႉၼႆ မႃးၸူးမၼ်းၸၢႆးသေပွၵ်ႈ။ မၼ်းၸၢႆးၵေႃႈ ၸင်ႇပိုတ်ႇသေ ဢၢၼ်ႇလူတူၺ်း။ ၼႂ်းလိၵ်ႈၼၼ်ႉ တႅမ်ႈဝႆႉဝႃႈႁိုဝ်လႃႇၼႆ တႅမ်ႈဝႆႉဝႃႈ ၵွပ်ႈပိူဝ်ႈဝႃႈ ၼၢႆးမႂ်း ဢၼ်ပဵၼ်ၼၢႆးၸဵင်ႇၼၼ်ႉ လူႉတၢႆၵႂႃႇယဝ်ႉလႄႈ ဢမူၺ်ႇၶူဝ်းၶွင်တင်းသဵင်ႈ ဢၼ်မီးယူႇတီႈဝၢၼ်ႈၵဝ်ႇမိူင်းၵိူတ်ႇမႂ်းၼၼ်ႉ မႂ်းၶိုၼ်းမႃးႁပ်ႉဢဝ်သေလႄႈ ၼႆ။ ၼႂ်းလိၵ်ႈၽိုၼ်ၼၼ်ႉ တႅမ်ႈဝႆႉဝႃႈၼႆ ႁင်းမၼ်းၸၢႆးယူႇ။ မၼ်းၸၢႆးၵေႃႈ ဢမ်ႇလႆႈဝူၼ်ႉၼမ်သင်သေ တႅပ်းတတ်းသဵၼ်ႈၸႂ်ဝႃႈ ဢၼ်တေပွၵ်ႈမႃးၶိုၼ်း တီႈယူႇဝၢၼ်ႈၵိူတ်ႇမၼ်းၼၼ်ႉယူႇ။ ၵွပ်ႈပိူဝ်ႈဝႃႈ မၼ်းၸၢႆးၼႆႉ လႆႈမႃးၸဵမ်မိူဝ်ႈလဵၵ်ႉၼွႆႉ မႃးယူႇတီႈတႃႈၶီႈလဵၵ်းသေ ႁဵတ်းၵၢၼ်ၵိၼ်ၸွမ်းမိူဝ်ႈၸွမ်းဝၼ်း ႁဵတ်းၼၼ်ယူႇ။ ၵွပ်ႈပိူဝ်ႈၸိူင်ႉၼၼ်သေ မၼ်းၸၢႆးၵေႃႈ ၸင်ႇၼႅတ်ႈဢဝ်ၽႃႈဢဝ်ၶူဝ်းသေ တေႃႉၶူဝ်းတေႃႉလဵင်း ပွၵ်ႈမႃးသူႇဝၢၼ်ႈၵဝ်ႇမိူင်းၼွၼ်း ဢၼ်မၼ်းၸၢႆးလႆႈၵိူတ်ႇမႃးၼၼ်ႉ။ ၼႂ်းၶမ်ႈၶိုၼ်းၼၼ်ႉၼႆ ယွၼ်ႉပိူဝ်ႈဝႃႈ ပဵၼ်ၶမ်ႈၶိုၼ်းလိူၼ်လပ်း မိူဝ်ႈၽွင်းဢၼ်မၼ်းၸၢႆးမႃးထိုင်ၼႃႈမူႇဝၢၼ်ႈၼၼ်ႉ သဵၼ်ႈတၢင်းတွၼ်ႈတႃႇတေၶဝ်ႈၵႂႃႇၸူးႁိူၼ်းမၼ်းၸၢႆးၼၼ်ႉ မၼ်းၵေႃႈႁူၵ်ႉၵႂႃႇဢိတ်းၼိုင်ႈ။ ၵမ်ႈၼမ်တေမီးတူၼ်ႈၵူၺ်ႈၵမ်ႈၼမ်။ ၵွပ်ႈပိူဝ်ႈဝႃႈ မိူဝ်ႈဢွၼ်တၢင်း ၶဝ်ၵေႃႈတေဢဝ်ၵူၺ်ႈသေ ၵႂႃႇၶၢႆၵိၼ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ် ၼႂ်းသူၼ်ၼၼ်ႉ တေမီးတူၼ်ႈၵူၺ်ႈၵမ်ႈပႃႈၼမ်။ ယဝ်ႉၵေႃႈ တေမီးႁိူၼ်းလင်ၼိုင်ႈ ယူႇတၢင်းလင်သူၼ်ၼၼ်ႉ။ ႁဵတ်းၼၼ်သေ ၽိူဝ်ႇမၼ်းၸၢႆးၶဝ်ႈပႆၵႂႃႇၵေႃႈ ဢမ်ႇလႆႈယိၼ်းသဵင်သင်၊ သဵင်ယဵၼ်သီႇသီႇ မီးသဵင်လူမ်းၽတ်ႉပိဝ်မႃး ဝႆၵူၺ်ႈ ပေႃးမေႃးၽိုပ်ႉၽိုပ်ႉဝႆႉယူႇ။ မၼ်းၸၢႆးၶဝ်ႈၵႂႃႇတီႈၽၵ်းတူၼႃႈႁိူၼ်းသေ ၵႂႃႇပိုတ်ႇၽၵ်းတူ။ မၼ်းၸၢႆးၸင်ႇဝူၼ်ႉဝႃႈ ဢူဝ်ႈႁူဝ်း ႁိူၼ်းလင်ၼႆႉၵေႃႈ ဢမ်ႇထမ်ႇမတႃႇလူးၼႆႉ ၶႅမ်ႉယူႇ။ ၵူၺ်းၵႃႈဝႃႈ မၼ်းၵဝ်ႇယူႇဢိတ်းၼိုင်ႈၼေႃႈ၊ ယႂ်းၵုင်ႇၵၢဝ်ႇ ပေႃးတဵမ်ယူႇသဵင်ႈၼႆယူႇ။ မၼ်းၸၢႆးၸင်ႇဝူၼ်ႉဝႃႈ ပေႃးၸိူင်ႉၼၼ်တႄႉ ၵၢမ်ႇလီဢိူဝ်ႈၼႆႉ၊ ၵဝ်တေဢၢၼ်းၶတ်းၸႂ် မႄးၵေႃႇၵုမ်းလုမ်းလႃးႁိူၼ်းလင်ၼႆႉသေ ဢၢၼ်းဢဝ်ဝႆႉၶၢႆၵိၼ်ၵႂႃႇၼႆယူႇ။ ၵူၺ်းၵႃႈဝႃႈ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ မၼ်းၸၢႆးၶဝ်ႈမႃးၼႂ်းႁိူၼ်းသေ မႃးလေႉလႃႇတူၺ်း ၸင်ႇမႃးႁၼ်ၽိုၼ်လိၵ်ႈဢၼ်ၼိုင်ႈဝၢင်းဝႆႉ။ မၼ်းၸၢႆးၵေႃႈ ၸင်ႇၵဵပ်းမႃး ဢၢၼ်ႇလူတူၺ်းဝႃႈ မၼ်းပဵၼ်ပပ်ႉဢီႈသင်ၼႆယူႇ။ မၼ်းၸၢႆးပိုတ်ႇမႃးသေ ၸင်ႇႁၼ်ၶေႃႈၵႂၢမ်းသၢမ်ၶေႃႈ လၢတ်ႈဝႆႉဝႃႈ ၼႂ်းၶမ်ႈၶိုၼ်းလိူၼ်လပ်းၼၼ်ႉ မီးယူႇသၢမ်လွင်ႈ ဢၼ်တေဢမ်ႇလႆႈႁဵတ်း။ ၶေႃႈၵႂၢမ်းသၢမ်ၶေႃႈၼၼ်ႉ ဝႃႈႁိုဝ်လႃႇၼႆ ၶေႃႈမၢႆၼိုင်ႈ ယၢမ်းၵၢင်ၶိုၼ်းၼၼ်ႉ တေဢမ်ႇလႆႈမုင်ႈတူၺ်းတႂ်ႈၵၢင်ၸၢၼ်း။ ၶေႃႈမၢႆသွင် မိူဝ်ႈၽွင်းႁၼ်ၽူႈယိင်းႁွင်ႉႁႆႈယူႇၼၼ်ႉ တေဢမ်ႇလႆႈထွမ်ႇသေ ၸႂ်ဢူၼ်ႈဢွၼ်ႇ တေလႆႈသူင်ႇမဵတ်ႉတႃႇပၼ်ၶဝ်။ ၶေႃႈမၢႆသၢမ် သင်ဝႃႈမီးသဵင်ၵူၵ်းၵူၵ်းၵၵ်းၵၵ်း မေႃးမႃးၼႂ်းၶွင်ႈၵဵပ်းၶွင်ၼၼ်ႉ တေဢမ်ႇလႆႈၵႂႃႇပိုတ်ႇတူၺ်း။ သင်ဝႃႈလႆႈႁဵတ်းၽိတ်းၵႂႃႇသၢမ်လွင်ႈၼႆႉၼႆ တေၸၢင်ႈသုမ်းၸၢတ်ႈပၢၼ်ၵႂႃႇၵေႃႈပဵၼ်လႆႈဢိူဝ်ႈ ၼႆယူႇ။ မၼ်းၸၢႆးၵေႃႈ ဢမ်ႇပေႃးဝူၼ်ႉဢမ်ႇသင်သေ ဢူဝ်ႈႁူဝ်း ဢၼ်ၼႆႉၵေႃႈ တႄႇမိူဝ်ႈၵူႈပွၵ်ႈပုၼ်ႉ ယင်းမႃးၵဵပ်းဝႆႉယူႇ မၼ်းၸၢႆးဝႃႈၼႆ။ မၼ်းၸၢႆးၵေႃႈ ဢမ်ႇလႆႈသူၼ်ၸႂ်သင်တႄႉတႄႉဝႃႈဝႃႈ။ မၼ်းၸၢႆးၵေႃႈ ၸင်ႇၵဵပ်းၶဝ်ႈၶွင်သေ ၶဝ်ႈမႃးၼွၼ်း။ မိူဝ်ႈၽွင်းဢၼ်မၼ်းၸၢႆးၶဝ်ႈမႃးၼွၼ်းၼၼ်ႉ ယူႇယူႇၵေႃႈ မၼ်းႁၼ်ငဝ်းလမ် တၵ်ႉၶုမ်ႉတၵ်ႉၶုမ်ႉ ယုပ်ႉယုပ်ႉယၢပ်ႇယၢပ်ႇယူႇ တၢင်းၶၢင်ႈတီႈၼွၼ်းမၼ်းၼၼ်ႉ။ ယူႇယူႇၵေႃႈ မီးသဵင်မိူၼ်ၼင်ႇသဵင်တိၼ် ပႆၵႂႃႇပႆမႃးယူႇ ၽၢႆႇတႂ်ႈႁိူၼ်းၼၼ်ႉ ၵႅၵ်ႇ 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 ၼႆယူႇ။ မၼ်းၸၢႆးၵေႃႈ ပႅၵ်ႇပိူင်ႈၸႂ်သေ ၵူဝ်ဝႃႈပဵၼ်ၽူႈလၵ်ႉၼႆလႄႈ မၼ်းၸၢႆးၸင်ႇၼႅတ်ႈလုၵ်ႉမႃးသေ ဢွၵ်ႇၵႂႃႇတီႈၵၢင်ၸၢၼ်းၼၼ်ႉ။ မၼ်းၸၢႆးၸင်ႇငွၵ်ႈတူၺ်းၽၢႆႇတႂ်ႈၸၢၼ်းၼၼ်ႉသေ ၸင်ႇလႆႈႁၼ်တႃလႅင်လႅင် ၼႃႈၵမ်ႇလမ်မိုတ်း ဢၼ်ၼႃႈလီၽၢၼ်လီၵူဝ်ၼၼ်ႉယဝ်ႉ။ ႁဵတ်းၼၼ်သေ ယူႇၵမ်းၼိုင်ႈၵူၺ်း မၼ်းၸၢႆးတူၵ်းၸႂ် ဢမ်ႇပႆႇတၼ်းႁၢႆ ၸင်ႇလႆႈႁၼ်ႁၢင်ႈၽူႈယိင်းၵေႃႉၼိုင်ႈမႃး။ ၵူၺ်းၵႃႈဝႃႈ မၼ်းၸၢႆးၵေႃႈ ၶုၵ်းၸႂ်လႆႈ ၼႂ်းပပ်ႉလိၵ်ႈဢၼ်ဢၢၼ်ႇမႃးမိူဝ်ႈၵႆႈၼၼ်ႉသေ ၶေႃႈမၢႆသွင် တႅမ်ႈမၢႆဝႆႉဝႃႈ တေလႆႈဢိုတ်းႁူသေ ပိုၼ်မဵတ်ႉတႃႇပၼ်ၶဝ်ၼႆယူႇ။ မၼ်းၸၢႆးၵေႃႈ ၸင်ႇၼႅတ်ႈပိုၼ်မဵတ်ႉတႃႇပၼ်ၶဝ်သေ ယဵၼ်ၵႂႃႇ။ ၽူႈယိင်းၵေႃႉၼၼ်ႉၵေႃႈ ၸင်ႇလႆႈႁၢႆၵႂႃႇယူႇ။ ၵူၺ်းၵႃႈဝႃႈ ဝၢႆးသေၼၼ်ႉယဝ်ႉ ၵမ်းၼိုင်ႈၵူၺ်း မၼ်းၸၢႆးၵေႃႈ ၸင်ႇလႆႈယိၼ်းသဵင် ၶူၵ်ႉၶၵ်ႉၶူၵ်ႉၶၵ်ႉ မေႃးမႃးၼႂ်းႁွင်ႈၵဵပ်းၶွင်ၼၼ်ႉ။ ၼႂ်းႁွင်ႈၵဵပ်းၶွင်ၼၼ်ႉ မၼ်းမီးသေႃးလႄႈ ၶူဝ်းလဵၵ်းဝႆႉ ပိၵ်ႉဝႆႉ ၵႅၼ်ႇၶႅင်ႁႅင်းယႂ်ႇႁႅင်းၼႃႇ။ မၼ်းမီးသေႃးယူႇမၢၵ်ႇၼိုင်ႈၵူၺ်း။ မၼ်းၸၢႆးၵေႃႈ ၸင်ႇတႅပ်းတတ်းသဵၼ်ႈၸႂ်ဝႃႈ ပဵၼ်ဢီႈသင်ယူႇတၢင်းၼႂ်းၼၼ်ႉဢေႈ။ ယူႇယူႇၵေႃႈ သဵင်တၢင်းၼႂ်းၵေႃႈ ၸင်ႇႁွင်ႉဢွၵ်ႇမႃးဝႃႈ ၸွႆႈၵဝ်ၽွင်ႈလႄႈ ၵဝ်ပဵၼ်ၼၢႆးသူဢိူဝ်ႈၼႆႉ ၼႆယူႇ။ မၼ်းၸၢႆးၵေႃႈ တူၵ်းၸႂ်သေ ၵိုတ်းသင်ဝႃႈ ၼၢႆးၶဝ်ဢမ်ႇပႆႇတၢႆလႄႈ ၸင်ႇၼႅတ်ႈၵႂႃႇဢဝ်သေႃး ဢၢင်ႈမႃးပိုတ်ႇ။ ၵူၺ်းၵႃႈဝႃႈ ဢမ်ႇထၢင်ႇသေ ၽိူဝ်ႇမၼ်းၸၢႆးယိပ်းဢဝ်သေႃးၼၼ်ႉမႃး သေႃးၼၼ်ႉ ၵိုင်ႉၵၢင်ႉလုတ်းတူၵ်းမိုဝ်းၵႂႃႇသေ မၼ်းၸၢႆးၵေႃႈ ၸင်ႇလႆႈတူၵ်းၸႂ်ႁႅင်းၼႃႇ။ ၵွပ်ႈပိူဝ်ႈဝႃႈ တႃႇတေလူင်းၵႂႃႇၵဵပ်းဢဝ်သေႃးတႂ်ႈႁိူၼ်းၼၼ်ႉ မၼ်းၼႃႇလီၵူဝ်ၼႃႇ။ လိူၵ်ႈဢမ်ႇလႄႇ ယူႇၵမ်းၼိုင်ႈၵူၺ်း သေႃးၼၼ်ႉၵေႃႈ မိူၼ်မီးမိုဝ်းၵူၼ်းမႃးယိပ်းသေ ဢဝ်မႃးပိုတ်ႇလွၵ်ႉသေႃးၼၼ်ႉ ပိုတ်ႇႁင်းၵူၺ်း။ ၽိူဝ်ႇဝႃႈ သေႃးၼၼ်ႉပိုတ်ႇယဝ်ႉၵေႃႈ မၼ်းၸၢႆးၸင်ႇလႆႈၵႂႃႇပိုတ်ႇၽၵ်းတူတူၺ်း။ ၽိူဝ်ႇဝႃႈမၼ်းပိုတ်ႇၽၵ်းတူတူၺ်းယဝ်ႉၼႆ မၼ်းၸၢႆးၵေႃႈဢမ်ႇလႆႈႁၼ်သင် မီးၵွမ်ႉၵူၺ်း ငဝ်းယႂ်ႇယႂ်ႇ တူဝ်ယႂ်ႇယႂ်ႇ ဢမ်ႇမီးတူဝ်မီးႁၢင်ႈသင်သေ မီးသဵင်ယူႇ။ ၵမ်းၼႆႉ မႂ်းမႃးပိုတ်ႇပၼ်ၵဝ်ယဝ်ႉ မႂ်းတေလႆႈယူႇတႅၼ်းၵဝ် ယူႇတီႈၵဝ်ယူႇၼႆႉ မႂ်းတေလႆႈပုတ်ႈတႅၼ်းတၢင်ၵဝ်ဢိူဝ်ႈ ၼႆႁင်းမၼ်းၸၢႆးသေ မၼ်းၸၢႆးၵေႃႈၵူဝ်ႁေႁႅင်းၼႃႇသေ ၸင်ႇလႅၼ်ႈဢွၵ်ႇႁိူၼ်းမႃး။ ၵူၺ်းၵႃႈဝႃႈ ငဝ်းလမ်လမ် တၵ်းၶုမ်ႈတၵ်းၶုမ်ႈၼၼ်ႉၵေႃႈ တိုၵ်ႉလမ်းမႃးၸွမ်းမၼ်းၸၢႆးယူႇ။ မၼ်းၸၢႆးလႅၼ်ႈၵႂႃႇၼႂ်းပႃႇၵူၺ်ႈသေ လိုမ်းႁူင်လိုမ်းႁၢင်သေ ၵႂႃႇတၢင်းလႂ်ၵေႃႈဢမ်ႇႁူႉ။ ႁဵတ်းၼၼ်သေ ပူၼ်ႉၵႂႃႇမိူၼ်ၼင်ႇမိူဝ်ႈၽုၵ်ႈမႃး ၵူၼ်းဝၢၼ်ႈၶဝ်ၵေႃႈၸင်ႇလႆႈႁၼ် လူတ်ႉမၼ်းၸၢႆးတမ်းယူႇတၢင်းၼႃႈၶဝ်ႁိူၼ်းၼၼ်ႉ ဢမ်ႇႁၼ်မၼ်းၸၢႆးဢွၵ်ႇမႃး။ ၵူၼ်းဝၢၼ်ႈၼၼ်ႉၵေႃႈ ၸင်ႇဢွၼ်ၵၼ်လၢတ်ႈဝႃႈ မၼ်းၸၢႆးပွၵ်ႈၵႂႃႇၶိုၼ်းတီႈတႃႈၶီႈလဵၵ်းယဝ်ႉႁိုဝ် ဢမ်ႇႁူႉမေႃး ၼႆယူႇ။ ႁဵတ်းၼၼ်သေ ဢပုမ်ႇႁူဝ်ၼႆႉၵေႃႈ လႆႈသုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ယွၼ်ႉပိူဝ်ႈဝႃႈ ဢမ်ႇႁူႉလႆႈဝႃႈ မၼ်းၸၢႆးယင်းတိုၵ်ႉမီးသၢႆၸႂ်ယူႇႁိုဝ် ဢမ်ႇၼၼ်ၵေႃႈ တၢႆၵႂႃႇယဝ်ႉႁိုဝ် ဢမ်ႇႁူႉ။ ယွၼ်ႉပိူဝ်ႈဝႃႈ ဢပုမ်ႇႁူဝ်ၼႆႉ မၼ်းလႆႈသုတ်းၵႂႃႇ ၸွမ်းလူၺ်ႈလွင်ႈဢၼ်မၼ်းၸၢႆးႁၢႆတူဝ်ၵႂႃႇၼႂ်းပႃႇၵူၺ်ႈၼၼ်ႉၵူၺ်းဢေႃႈၶႃႈ။ ၵျိူၵ်ႈထွမ်ႇဢပုမ်ႇလွင်ႈၽီၶႃႈႁဝ်းၼႆၵေႃႈ ၸွႆႈလၢႆႉသျႄးပၼ်ၼမ်ၼမ်သေၵမ်းၶႃႈ။